ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁႃတၢင်းပူၼ်ႉၵိူတ်ႇၵႄႇၸဵပ်းတၢႆ ႁေႃးဝႆႉမိူဝ်ႈဝၼ်းထီႉ 19 လိူၼ် 4 2019 ပၢင်ၵျၢင်ႉၵမ်ႇမထၢၼ်း ဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်ႉပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ဢၼ်ႁွင်ႉဝႃႈ ၶၼ်ႇထႃႇတူဝ်တုၵ်ႉၶ။ ယၢင်ႇဢမ်ႇဝႃႈ ၶၼ်ႇထႃႇတူဝ်တုၵ်ႉၶလႃႇၼႆ ၵမ်ႈၼမ်ၼႆ တီႈဢၼ်ႁဝ်းလႆႈထွမ်ႇ လႆႈယိၼ်း တီႈၽြႃးပဵၼ်ၸဝ်ႈႁေႃးဝႆႉ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပယႃႇထိပိတုၵ်ႉၶႃႇ မရၼမ်ႇပိတုၵ်ႉၶင်ႇ။ ၵိူတ်ႇၼၼ်ႉၵေႃႈပဵၼ်တုၵ်ႉၶ၊ ၵႄႇထဝ်ႈမႃးၼၼ်ႉၼႆၵေႃႈပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်ၼၼ်ႉၵေႃႈပဵၼ်တုၵ်ႉၶ၊ တၢႆၼၼ်ႉၵေႃႈပဵၼ်တုၵ်ႉၶ။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵူၼ်းတီႈဢၼ်ႁၵ်ႉဢမ်ႇၸိူၵ်ႈ ၶႂ်ႈလႆႈၶွင်တီႈဢၼ်ဢမ်ႇၶႂ်ႈလႆႈၼၼ်ႉ ဢၼ်ဢမ်ႇႁၵ်ႉဢမ်ႇၸိူၵ်ႈၼၼ်ႉၼႆ သမ်ႉယူႇၸမ်၊ ဢၼ်ၶႂ်ႈလႆႈၼႆႉ သမ်ႉလႆႈယူႇတိၵ်းတိၵ်း ၼႆႉၵေႃႈပဵၼ်တုၵ်ႉၶ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵေႃႉဢၼ်ထွမ်ႇၵႂၢမ်း ၵေႃႉဢၼ်ဝႃႈငၢႆႈ သမ်ႉယူႇၵႆ ၼႆႉၵေႃႈပဵၼ်တုၵ်ႉၶ။ ၶႂ်ႈလႆႈ ၶႂ်ႈလႆႈၶွင်တီႈဢၼ်ဢမ်ႇလႆႈၼၼ်ႉၼႆၵေႃႈ ပဵၼ်တုၵ်ႉၶ။ ၵေႃႈၼႆ ပေႃးတေမႃးႁုပ်ႈၸုပွင်း မူတ်းမူတ်းသဵင်ႈသဵင်ႈ ႁွင်ႉဝႃႈ ၶၼ်ႇထႃႇတူဝ်တုၵ်ႉၶ။ ဢၼ်တုၵ်ႉၶလိူဝ်ၶၼ်ႇထႃႇႁႃႈပိူင်ၼႆႉ ဢမ်ႇမီးသင်ထႅင်ႈယဝ်ႉ။ ၵူၺ်းၵႃႈ ႁဝ်းထွမ်ႇတၢၼ်ႇႁိုင်ၵေႃႈလၢႆ တၢၼ်ႇႁဝ်းတေပွင်ႇၸႂ် ႁူႉသိူဝ်ႇၵိူတ်ႇသင်ႇၶႃႇရတြႃး ႁႃတၢင်းဢွၵ်ႇပူၼ်ႉၵိူတ်ႇ ႁႃတၢင်းဢွၵ်ႇပူၼ်ႉၸဵပ်းမႆႈၶႆႈၼၢဝ် ႁႃတၢင်းပူၼ်ႉဢွၵ်ႇတၢႆ ၼၼ်ႉၵေႃႈ ၵႄႇဝႃႈဝၢင်းယူႇၼႆႉ ပေႃႇမႃးပဵၼ်ပွၵ်ႈပဵၼ်ၵမ်းၼႆႉ။ သင်ဝႃႈႁဝ်းပဵၼ်မႃႉၵေႃႈ ၵတ်ႉၶႅၼ်ႇ ၼႆတႄႉၵေႃႈ ၼႆၵေႃႈ မၼ်းၵေႃႈဢွၵ်ႇမူၼ်ႉပူၼ်ႉတေႃႇထိုင်ယဝ်ႉၼင်ႇၵဝ်ႇ။ ပေႃးဝႃႈပဵၼ်မဵဝ်းမႃႉၼႆၵေႃႈ မၼ်းၵေႃႈၶႂ်ႈတိုဝ်ႉဢိတ်းၼိုင်ႈၼႃႇ။ ဢဝ်ငႃႈၵေႃႈတိုၵ်း ၽၢတ်ႇယဝ်ႉၵေႃႈတိုၵ်း လိူတ်ႈပေႃးဢွၵ်ႇ ၼင်ပေႃးလွၵ်ႇ ပေႃးလွၵ်ႇၵေႃႈတိုၵ်း တေႃႇထိုင်လုၵ်ႇပေႃးတေႁၵ်းၼႆႉ ႁဝ်းၵေႃႈ တီႈၵႄႇသုတ်းမၼ်းၼႆႉၵေႃႈ ႁဝ်းၵေႃႈယင်း ပဵၼ်မႃႉတူဝ်ထီႉသီႇ ဢၼ်ၸွင်ႇတေလႆႈမႃးယၵ်ႉတူၺ်းလီလီ ဢမ်ႇၼိုင်ဢမ်ႇတူၵ်း ဝႃႈၼၼ်။ ဢၼ်ၼႆႉ ႁဝ်းမႃးၸဵၼ်းၸႃးတူၺ်းလီလီ ဝူၼ်ႉၶူၼ်ႉၶႆႈတူၺ်းလီလီၼႆႉ ဢၼ်တီႈဝႃႈ ၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶႃႇ ၼႂ်းၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်းၼႆႉ ၸႃႇတိၵိူတ်ႇၶိုၼ်ႈမႃး ႁွင်ႉဢဝိၸ်ႉၸႃႇ ႁၼ်ၽိတ်း သင်ႇၶႃႇရ မႃးလႆႈၶွင်ၽိတ်း ဝိၺ်ႇၺၢၼ်ႇၵေႃႇၵိူတ်ႇၶိုၼ်ႈမႃး ပဵၼ်ဝိၺ်ႇၺၢၼ်ႇ။ ပေႃးဝိၺ်ႇၺၢၼ်ႇတဵမ်မႃးယဝ်ႉၼႆ ၼၢမ်ႇရုပ်ႈ ပဵၼ်ၸိုဝ်ႈၵူၼ်းယိင်း ၸိုဝ်ႈၵူၼ်းၸၢႆး ၼႆႉႁွင်ႉဝႃႈ ၸႃႇတိ။ ၼႂ်းၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်း မိူၼ်ၼင်ႇၸဝ်ႈမႁႃႇသိမ်ႇပလိတႄႉ 7 ပီ ယွမ်းဢိတ်းၼိုင်ႈ ယူႇထိုင် 7 ပီ။ လဵဝ်ဢၼ်ၼႆႉ ႁဝ်းမႃးဝူၼ်ႉတူၺ်းလီလီဝႃႈ ယူႇၼႂ်းၶၢဝ်းတၢင်းတွင်ႉမႄႈၼၼ်ႉ ၵူၼ်းဢုမ်ႈမၼ်းၵေႃႈယၢပ်ႇ ၵူၼ်းယူႇတၢင်းၼႂ်းမၼ်းတႄႉ ႁႃတီႈဝႃႈမၼ်းဢမ်ႇမီးဢႃႈ၊ ၵူၺ်းၵႃႈ မၼ်းဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈဢုပ်ႇ။ ၼႆႉ ပေႃးႁဝ်းၵိၼ်ၽဵတ်း ၵိၼ်ႁွၼ်ႉ ၵိၼ်သႅပ်ႇ ၵိၼ်မႆႈၵႂႃႇၼႆၵေႃႈ ၵႂႃႇတုမ်ႉတိူဝ်ႉၶဝ် တူင်ႉ။ ဢၼ်ၼႆႉ ႁဝ်းၶိုၼ်းဝူၼ်ႉတူၺ်းလီလီ တီႈၽြႃးပဵၼ်ၸဝ်ႈဝႃႈ တၢႆၼႆႉ ယႃႇပေၵူဝ်ဢႃႈ။ ဢၼ်တေၵူဝ်ၼႃႇၼၼ်ႉ တႃႇတေၵိူတ်ႇထႅင်ႈဢႃႈ။ တၢႆၼႆႉ မၼ်းတေဝႆးယူႇဢႃႈ၊ မၼ်းယင်းၸၢင်ႈၼိုင် ၸၢင်ႈၶၢႆႉ ၸၢင်ႈဝႃႈ ပေႃးမိူဝ်ႈမၼ်းၸမ်တေတၢႆ ယင်းမေႃတူင်ႉမေႃၼိုင် ယင်းမီးၵူၼ်းလုမ်းလႃးယူႇ။ ၵူၺ်းၵႃႈ ဢၼ်ၵိူတ်ႇၼၼ်ႉ မၼ်းၸၢင်ႈဢမ်ႇမီးၽႂ်လုမ်းလႃး။ ထၢင်ႇဝႃႈတေလုမ်းလႃးၼႆၼႆႉ ၵမ်းယၢင်ႈၵႂႃႇယၢင်ႈမႃး ၵိၼ်ၵႃႈဝႃႈၵႃႈပဵၼ်။ မဵဝ်းဝႃႈ ၵူၼ်းမီးတွင်ႉၼႆႉ မၼ်းၵေႃႈ ဢီႈသင်ၵေႃႈ ၶႂ်ႈယၢၵ်ႈမူတ်းၼႃႇ။ ပေႃးဢမ်ႇသိုဝ်ႉပၼ် ဢမ်ႇလႆႈဢႃႈ၊ တေလႆႈလႅၼ်ႈၵႂႃႇသိုဝ်ႉ ယူႇတီႈလႂ်ၵေႃႈ တေလႆႈလႅၼ်ႈၵႂႃႇသွၵ်ႈၵႂႃႇႁႃ။ ပေႃးမၼ်းၵိၼ်ဢိမ်ႇၸႂ်ၵေႃႈယဝ်ႉဢႃႈ။ ၵူၺ်းၵႃႈ ဢၼ်တေၵႂႃႇတုမ်ႉတိူဝ်ႉတၢင်းၼႂ်းတႄႉၼႆႉၵေႃႈ မၢင်ပွၵ်ႈၵေႃႈ ၶုၵ်းၸႂ်လႆႈယူႇ၊ မၢင်ပွၵ်ႈၵေႃႈ ဢမ်ႇၶုၵ်းၸႂ်လႆႈ။ ၸင်ႇလႆႈဝႃႈ ၽြႃးပဵၼ်ၸဝ်ႈဝႃႈၼၼ်ႉ ဢၼ်တၢႆၼႆႉ ယႃႇပေၵူဝ်၊ မၼ်းတိုၼ်းတေလႆႈတၢႆမၢၼ်ႇမၢၼ်ႇ။ ဢၼ်တေၵူဝ်ၼႃႇၼၼ်ႉၼႆႉ တႃႇတေၵိူတ်ႇထႅင်ႈဝႃႈ ဢၼ်ၼၼ်ႉ တေၵူဝ်ၼႃႇ။ ၵွပ်ႈပိူဝ်ႈမီးၽႆးၵိူတ်ႇ ၸင်ႇတေမီးၽႆးၵႄႇ ၽႆးၸဵပ်း ၽႆးတၢႆၼၼ်ႉ။ ဢၼ်ၼႆႉ ႁဝ်းမႃးဝူၼ်ႉတူၺ်းလီလီ ၼႂ်းၶၢဝ်းတၢင်းတွင်ႉမႄႈ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ တုၵ်ႉၶတီႈသုတ်း။ ၵေႃႈၼႂ်းၵူၼ်းႁဝ်းၼႆႉ ပေႃးႁဝ်းႁၼ်ၼႆႉ ႁဝ်းသမ်ႉမုင်ႈမွင်း ဢူဝ်ႈ ၼင်ႇႁိုဝ်မၼ်းတေယႂ်ႇ မၼ်းတေၵိူတ်ႇမိူဝ်ႈလႂ် ၵေႃႈၼႆ ပေႃႇၵိူတ်ႇၶိုၼ်ႈမႃးၼႆႉ ဢၼ်ဝႃႈၸႃႇတိၼႆႉ မၼ်းယူႇၼႂ်းတွင်ႉ။ ဢၼ်ႁွင်ႉဝႃႈၸရႃႇၼႆႉ မၼ်းၵိူတ်ႇမႃး 1 ဝၼ်းၵေႃႈ ႁွင်ႉဝႃႈၸရႃႇယဝ်ႉ။ ဢမ်ႇၸႂ်ႈဝႃႈထဝ်ႈ ဢႃႇယု 50 60 70 ၼႆၵေႃႈ ၵွႆးဝႃႈၸရႃႇၼႆႉ ဢမ်ႇၸႂ်ႈ။ ၵိူတ်ႇမႃး 1 ဝၼ်းၵေႃႈ ၵႄႇ 1 ဝၼ်း၊ ၵႄႇလႄႈ ဢၼ်ၵူၼ်းယူႇၼႂ်းတွင်ႉ။ ၸရႃႇဢၼ်ဝႃႈၼႆႉ မၼ်းၵိူင်း ၵိူင်းၵႂႃႇႁႃတၢင်းတၢႆ။ ၵမ်းၼႆႉ လုၵ်ႈဢွၼ်ႇၼႆႉလႄႈ ၵိူတ်ႇမႃး 1 ဝၼ်းၼႆႉ ပေႃးဝႃႈၵိၼ်ၼူမ်း ႁူႉဝႃႈႁႂ်ႈၵိၼ်၊ ပေႃးၵိၼ်ၵိၼ်ယဝ်ႉ ၶီႈယဵဝ်ႈ၊ ပေႃးႁဝ်းလိုမ်းၸဵတ်ႉလိုမ်းသုၵ်ႈပၼ်ၼႆၵေႃႈ ႁႆႈ ယူႇဢမ်ႇလႆႈ။ ၵႃႈၵႃႈၼႆႉ လႆႈၸဵတ်ႉ လႆႈထူဝ်း လႆႈသုၵ်ႈ လႆႈပဵၼ်ႇ ၽႃႈဢွမ်ႈ ၽႃႈသင်ပၼ် ပေႃးယဝ်ႉသမ်ႉ လူဝ်ႇၵိၼ်ထႅင်ႈ။ ၼႆႉ ႁူႉႁႂ်ႈၵိၼ် ႁႂ်ႈၶီႈႁႂ်ႈယဵဝ်ႈဝႆႉ တၢင်ႇမဵဝ်းတႄႉ ဢမ်ႇပႆႇႁူႉတိူဝ်ႉ။ ၵမ်းၼႆႉ ဢမ်ႇတဵမ်လိူၼ် မွင်းတဵမ်လိူၼ် ၶဝ်သမ်ႉ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း တေဢၢပ်ႇလိူၼ်ၼႆႉ ဝွၵ်ႇတၢင်းၼႆႉ ဝွၵ်ႇတၢင်းၼႃႈ ဢၼ်ၼၼ်ႉၼႃႇ မၢၵ်ႇတႃႁဝ်း ၸွင်ႇႁၼ်ယူႇႁိုဝ်ၼႆ ၵၢၼ်ၵိူတ်ႇၼႆႉ တုၵ်ႉၶၶၢၼ်ၸႂ် ပေႃးတၢၼ်ႇၼႆႉ ယူႇၼႂ်းတွင်ႉၵေႃႈ ၶၢၼ်ၸႂ်၊ ၵိူတ်ႇမႃး 1 ဝၼ်း တေႃႇထိုင် 1 လိူၼ်ၼၼ်ႉၼႆၵေႃႈ ၵိၼ်ယဝ်ႉၶီႈယဵဝ်ႈ ၶီႈယဵဝ်ႈယဝ်ႉၵိၼ် ၵိၼ်ယဝ်ႉၶီႈ ၶီႈယဝ်ႉၵိၼ် ၼႆတိၵ်းတိၵ်း။ ဢၼ်ၼႆႉ ၸွင်ႇႁဝ်းမီးသင်ႇဝေႇၵတြႃးယူႇႁိုဝ်ၼႆ ႁဝ်းၵေႃႈပဵၼ်ၼင်ႇၼႆၼင်ႇၵဝ်ႇ။ ဢေႃႈ ဢွၼ်ႇဢၼ်ဝႃႈၼၼ်ႉ ပေႃးဢမ်ႇမီးၵူၼ်းလုမ်းလႃး ၵေႃႈဢမ်ႇလႆႈတႄႉၼေႃႈ။ ဢၼ်ၼႆႉၵေႃႈ ပဵၼ်တုၵ်ႉၶၶၢၼ်ၸႂ်တႄႉ လီၵူဝ်ၼႃႇ တႃႇတေၵိူတ်ႇထႅင်ႈၼႆႉ တႃႇတေၵႄႇထႅင်ႈၼႆႉ။ ဢၼ်ၼႆႉ ႁဝ်းၶုၵ်းၸႂ်လႆႈယူႇႁိုဝ်။ ၵေႃႈၼႆ မွင်းတဵမ်လိူၼ် ပေႃးတဵမ်လိူၼ်ၼႆႉ ႁူမ်ႁူမ်ၸူမ်းၸူမ်းၼႆႉ မတ်ႉမိုဝ်းမတ်ႉၵွၼ်ပၼ် ႁဵတ်းပွႆးႁဵတ်းလၢမ်းပၼ် တၢၼ်ႇမၼ်းတေၵိူတ်ႇသင်ႇဝေႇၵတြႃးဝႃႈ ဢေႃႈ တုၵ်ႉၶၶၢၼ်ၸႂ် ပေႃးတၢၼ်ႇၼႆႉၼေႃႈ ၵၢၼ်ၵိူတ်ႇမႃး ၼိုင်ႈပွၵ်ႈၼိုင်ႈပွၵ်ႈၼႆႉ ဢမ်ႇငၢႆႈငၢႆႈ။ ၵႃႈၸူဝ်ႈတေၵိူတ်ႇမႃးၼႆႉၵေႃႈ မၢင်ပွၵ်ႈ မႄႈမၼ်းၵိၼ်ထုၵ်ႇမႅၼ်ႈၵႂႃႇၼႆႉၵေႃႈ ၶွင်ၵိၼ်ၼူမ်းမႄႈ မၼ်းပဵၼ်လိူတ်ႈၼႃႇ။ ပေႃးၵိၼ်သူမ်ႈပူၼ်ႉၵေႃႈ ၶီႈႁႄႈ၊ ၵိၼ်ၽဵတ်းပူၼ်ႉၵေႃႈ ဢမ်ႇလႆႈ။ ဢေႃႈ တုၵ်ႉၶၶၢၼ်ၸႂ် ပေႃးတၢၼ်ႇၼႆႉၼေႃႈ။ တၢၼ်ႇႁဝ်းတေၵိူတ်ႇသင်ႇဝေႇၵတြႃးၼၼ်ႉတႄႉၵေႃႈ ၶႂ်ႈမီးၵမ်းလဵဝ် ႁူမ်ႁူမ်ၸူမ်းၸူမ်း မွင်းတဵမ်လိူၼ်။ ပေႃးဝႃႈပဵၼ်ၵူၼ်းယိင်းၼႆတႄႉၵေႃႈ ႁႂ်ႈပူၼ်ႉၵႂႃႇ ဝၼ်းသွင်ဝၼ်း၊ ပေႃးဝႃႈပဵၼ်ၵူၼ်းၸၢႆးတႄႉၼႆၵေႃႈ ႁႂ်ႈယွမ်းဝၼ်းသွင်ဝၼ်း။ ဢၼ်ၼႆႉ ႁႃႁဵတ်းၽိတ်ႉသႃႇ ႁဵတ်းလိၵ်ႈႁဵတ်းသင် ၼင်ႇႁိုဝ်လႄႈ ပိူၼ်ႈတေမႃးမင်ႇၵလႃႇ ပၼ်ၸိုဝ်ႈမၢႆသဵင် ၼင်ႇႁိုဝ်လႄႈ မၼ်းတေပဵၼ်ၸိုဝ်ႈမင်ႇၵလႃႇ တေႃႇလုၵ်ႈဢွၼ်ႇ။ ႁွႆႈငိုၼ်း ႁွႆႈၶမ်း ႁွႆႈသင်ပၼ်။ ဢၼ်ၼႆႉ တၢၼ်ႇႁဝ်းတေၵိူတ်ႇသင်ႇဝေႇၵတြႃးဝႃႈ တုၵ်ႉၶတၢၼ်ႇၼႆႉ ႁဝ်းသမ်ႉႁူမ်ၸူမ်း ႁပ်ႉတွၼ်ႈဝၼ်းၵိူတ်ႇ၊ ႁူမ်ၸူမ်း ႁပ်ႉတွၼ်ႈဝၼ်းၵႄႇ။ ဢၼ်ၼႆႉ မွင်းတဵမ်လိူၼ် တဵမ်လိူၼ်ၼႆႉ ပေႃးတဵမ်လိူၼ်ယဝ်ႉၼႆႉ မႄႈမၼ်းၵေႃႈမွင်းၼႃႇ ၵွပ်ႈပိူဝ်ႈဝႃႈ မၼ်းယူႇလိူၼ်ၼႆႉ မၼ်းဢမ်ႇၸၢင်ႈၵိၼ်ၸေး မၼ်းဢမ်ႇၸၢင်ႈၵိၼ်ၸေးၸေး ၵိၼ်သင်ဢိတ်းၵေႃႈ ၵူဝ်မႅၼ်ႈ ၵူဝ်ၽိတ်းလိူၼ်။ ၵႃႈၼႆႉမွင်းဢႃႈ မၼ်းမိူဝ်ႈလႂ်တေတဵမ်လိူၼ်ၼႆႉ ၶၢၼ်ၸႂ်ယူႇ ၵူၼ်းမီးလုၵ်ႈမႂ်ႇ ၵူၼ်းမီးတွင်ႉၼႆႉ ၶႂ်ႈၵိၼ်သင်ၵေႃႈ ဢမ်ႇလႆႈၵိၼ်။ ဢၼ်ၼႆႉ မဵတ်ႉတႃႇမႄႈ ဢၼ်ဝႃႈၼႆႉ ဢမ်ႇငၢႆႈငၢႆႈ။ တၢင်းႁၵ်ႉ မႄႈႁၵ်ႉလုၵ်ႈၼႆႉ ႁၵ်ႉၼမ်လိူဝ်သေ ပေႃႈႁၵ်ႉလုၵ်ႈဢႃႈ။ ၵွပ်ႈပိူဝ်ႈဝႃႈ လႆႈဢုမ်ႈႁွပ်ႇမႃး ၵွပ်ႈပိူဝ်ႈဝႃႈ လႆႈၵိၼ် ဢဝ်ၼိူဝ်ႉလိူတ်ႈသၢႆၸႂ် တူဝ်ၸဝ်ႈၵဝ်ႇၼႆႉ လဵင်ႉလူလုမ်းလႃးလုၵ်ႈ။ မၢင်ပွၵ်ႈ ၵိၼ်သင်မႅၼ်ႈၼႆၵေႃႈ လုၵ်ႈယူႇလီၼႆၼႆၵေႃႈ မႄႈမႆႈၸႂ်ဢႃႈ၊ ပေႃးဢမ်ႇၶၢမ်ႇၵိၼ်သင် ပေႃးယွမ် ပေႃးၶေႃႉၼင်ႇၵဝ်ႇ။ ၸွင်ႇၼႆဝႃႈ ဢၼ်ၼႆႉ ပေႃးၶုၵ်းၸႂ်လႆႈၼႆ ၵုမ်ႇၵျေးၸူးမႄႈႁဝ်းၼႆႉ ဢမ်ႇငၢႆႈငၢႆႈ။ ၼမ်လိူဝ်သေ ၵုမ်ႇၵျေးၸူးပေႃႈ။ ၵုမ်ႇၵျေးၸူးပေႃႈၼႆႉ ၸဵတ်းၼႆႉ ၸဵတ်းၸႅၼ်ႇ ၸိူဝ်ႉၸၢတ်ႈၼႆႉ။ ၵုမ်ႇၵျေးၸူးမႄႈၼႆႉ ၵဝ်ႈၸႅၼ်ႇ။ ပေႃးဝႃႈ ၵႂၢမ်းတၢင်းပွတ်းဢွၵ်ႇတႄႉ ႁွင်ႉဝႃႈ ၵုမ်ႇၵျေးၸူးပေႃႈၼၼ်ႉၼႆႉ ၸဵတ်းၸႅၼ်ႇၶႃႈၵုၼ် ပဵၼ်လႅၼ်း။ ပေႃးဝႃႈ ၵုမ်ႇၵျေးၸူးမႄႈ ဢၼ်ဝႃႈၼၼ်ႉ ၵဝ်ႈၸႅၼ်ႇၶႃႈၵုၼ် ပဵၼ်လႅၼ်းၼႆႉ 500,000 ၶႃႈ ၵဝ်ႈၶႃႈၵုၼ် ပဵၼ်လႅၼ်း သႅၼ်ၸႅၼ်ႇ ပဵၼ်ၶၼၢတ်ႇ။ ၵုမ်ႇၵျေးၸူးမႄႈၼႆႉ ၼမ်လိူဝ်သေပေႃႈၼႆႉ။ ဢၼ်ၼႆႉ ႁႂ်ႈႁဝ်းၶုၵ်းၸႂ်လႆႈ။ ၽွင်းယၢမ်းမိူဝ်ႈႁဝ်းမႃးၼင်ႈတြႃး ၽႄႇမဵတ်ႉတႃႇပၼ်ၼၼ်ႉၼႆၵေႃႈ ႁႂ်ႈႁဝ်းၶုၵ်းၸႂ်လႆႈ ဢၼ်တီႈပေႃႈမႄႈ လႆႈလုမ်းလႃး လူလႄလုမ်းလႃးႁဝ်းမႃးၼၼ်ႉ မၼ်းတေၸဵပ်းၶၢၼ်ၸႂ်တၢၼ်ႇႁိုဝ် တုၵ်ႉၶၶၢၼ်ၸႂ်တၢၼ်ႇႁိုဝ်။ တွၼ်ႈၼၼ်ႉ ႁဝ်းမႃးၼင်ႈတြႃးၼႆႉ ႁဝ်း ၵုမ်ႇၵျေးၸူးပေႃႈမႄႈ ဢၼ်ဝႃႈၼၼ်ႉၼႆႉ ဢဝ်တၢင်ႇဝႆႉၼိူဝ်ႁူဝ်ဝႃႈ ၶီႈသႂ်ႇယဵဝ်ႈသႂ်ႇ တေႃႇထိုင်ပေႃးတၢႆ ၵေႃႈႁႃ ၵေႃႈဢမ်ႇၸႂ်ႉသဵင်ႈတိူဝ်ႉဝႃႈ ၵုမ်ႇၵျေးၸူးပေႃႈမႄႈၼႆႉ ၵၼ်ၼၼ်ႉၼႃႇ။ တႃႇဢၼ်တေၸႂ်ႉသဵင်ႈၼၼ်ႉၼႆႉ ဢၼ်တီႈၶဝ်လႆႈလူႉႁၢႆတၢႆၵႂႃႇၼၼ်ႉလႄႈသင် ယင်းတိုၵ်ႉယူႇၼၼ်ႉလႄႈသင် ဢၼ်ၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၽွင်းယၢမ်းမိူဝ်ႈဢၼ်ႁဝ်းၽႄႇမဵတ်ႉတႃႇၼၼ်ႉၼႆႉၵေႃႈ ဝူၼ်ႉၶုၵ်းၸႂ်လႆႈ ပေႃႈႁဝ်းမႄႈႁဝ်း သူင်ႇမဵတ်ႉတႃႇပၼ်ၶဝ် ၶဝ်ဢမ်ႇလႆႈမႃးႁွတ်ႈမႃးထိုင်ၵေႃႈလီ၊ မိူဝ်ႈၶဝ်ယင်းတိုၵ်ႉမီးသၢႆၸႂ်ယူႇတႄႉ ႁဝ်းဢမ်ႇလႆႈလုမ်းလႃးၵေႃႈလီ။ ပေႃးႁဝ်းၼင်ႈတြႃးၵႂႃႇ ပေႃးမၼ်းၸဵပ်းၶၢၼ်ၸႂ် ပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢေႃႈ မိူဝ်ႈလႂ်ၵဝ်ၵေႃႈၵၢၼ်ႉၵၢၼ်ႉယူႇ၊ ၵမ်းၼႆႉ ၵဝ်တေဢဵတ်းဢၢၼ်းႁဵတ်းပၼ်ဢူႈပၼ်မႄႈၵဝ်ၵႂႃႇၼႆ မိူဝ်ႈလႂ်ၵဝ်ၵေႃႈယိူၼ်ႉဢမ်ႇလႆႈ။ ၵဝ်တေသူင်ႇမဵတ်ႉတႃႇပၼ်ပေႃႈပၼ်မႄႈ၊ မိူဝ်ႈၵဝ်ပဵၼ်ၵူၼ်းၵေႃႈ ဢမ်ႇလႆႈလုမ်းလႃးၶဝ်၊ ဝႃႈၵမ်း ၶဝ်ဝႃႈသင်ၵေႃႈ ဢမ်ႇပေႃးၶႂ်ႈထွမ်ႇ ၶႂ်ႈလိူဝ်ဢိတ်း။ ဢေႃႈ ပဵၼ်ၼႅင်ႇၸႂ်ၼႃႇ။ ၸွင်ႇလီဝႃႈ ႁဝ်းႁဵတ်းၵုသူဝ်ႇတၢင်းလီ ဢၼ်လႂ်ၵေႃႈယဝ်ႉ တၢင်းတီႈႁွတ်ႈၸွတ်ႇထိုင် ပေႃႈမႄႈႁဝ်းၼၼ်ႉၼႆႉ မၼ်းၵႄႇၼႃႇ။ ၸွင်ႇလီဝႃႈ မိူဝ်ႈႁဝ်းလုမ်းလႃးပေႃႈမႄႈႁဝ်းၼၼ်ႉၼႆႉ လုမ်းလႃးမိူဝ်ႈဢမ်ႇပႆႇတၢႆဝႃႈ။ ပေႃးတၢႆမႃးတႄႉ တွၼ်ႈၼင်ႇ 1 ပီၼႆႉ ႁဝ်းႁဵတ်းပၼ်သၢမ်ပွၵ်ႈၵူၺ်း ႁဝ်းဝႃႈ ၶဝ်ႈဝႃႇ ဢွၵ်ႇဝႃႇ ပီမႂ်ႇ ႁဝ်းသမ်ႉၵိၼ်ဝၼ်းလႂ်သၢမ်ပွၵ်ႈ။ ဢၼ်ၼႆႉမၼ်းပိူင်ႈၵၼ်။ ႁဝ်းႁဵတ်းတႃႇၼ ႁဵတ်းသီႇလ ႁဵတ်းသင်ယူႇၵေႃႈယဝ်ႉ တေႁွတ်ႈၸွတ်ႇထိုင်ၼႆႉ ႁွတ်ႈဢမ်ႇႁွတ်ႈၵေႃႈယင်းဢမ်ႇႁူႉ။ ဢၼ်ၼႆႉ ဢၼ်တီႈမၼ်းတေထိုင်ၽႆးၽၢႆၼႃႇၼၼ်ႉၼႆႉ ႁဵတ်းၵၢၼ်ဝိပသ်သၼႃႇၼႆႉ ဝူၼ်ႉၶုၵ်းၸႂ်လႆႈၼႃႈၶဝ် ၶုၵ်းၸႂ်လႆႈ ယူႇႁိူၼ်းၵေႃႈလီ ဢၼ်လူႉၵႂႃႇၵေႃႈလီ ၶုၵ်းၸႂ်လႆႈၶဝ် ဢၼ်လႆႈသူင်ႇမဵတ်ႉတႃႇပၼ်ၶဝ်။ ဢေႃႈ ၵဝ်တေယိူၼ်ႉဢူတ်းၵၼ်ႈဢဝ် ၸဵပ်းတၢၼ်ႇႁိုဝ် ၶၢၼ်ၸႂ်တၢၼ်ႇႁိုဝ်ၵေႃႈ ၵဝ်တေယိူၼ်ႉဢဝ်။ ပေႃးဝႃႈယိူၼ်ႉလႆႈၵႂႃႇယဝ်ႉၼႆ ဢေႃႈ ဢၼ်တီႈၵဝ်ယိူၼ်ႉလႆႈၼႆႉ ၵဝ်သူင်ႇမဵတ်ႉတႃႇပၼ် မႄႈၵဝ် ပေႃႈၵဝ် ပီႈၵဝ် ၼွင်ႉၵဝ် ဢၼ်ၼႆႉ ၼႆႉမၼ်းႁၼ်ဝႆးဝႆးၵမ်းလဵဝ် ႁၼ်ဝႆးဝႆးၵမ်းလဵဝ်။ ဢၼ်ၼႆႉမၼ်းပဵၼ်ၵုသူဝ်ႇ တီႈႁဝ်းဢမ်ႇလူဝ်ႇၵႂႃႇပိုင်ႈဢိင် ဢမ်ႇလူဝ်ႇၵႂႃႇယွၼ်းတီႈလႂ် ဢမ်ႇလူဝ်ႇၵႂႃႇၶေႃသိုဝ်ႉတီႈလႂ် ၼႆႉႁဝ်းသမ်ႉၶိုၼ်းႁဵတ်းလႆႈပၼ်ၶိုၼ်း ၼၼ်ႉၼႃႇ ႁႂ်ႈႁူႉၸၵ်းဝႃႈ ၸႃႇတိတုၵ်ႉၶႃႇ ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉၼႆ။ ၸရႃႇတုၵ်ႉၶႃႇၵေႃႈ ၵိူတ်ႇမႃး 1 ဝၼ်းၵေႃႈ ၵႄႇလိူဝ်ၵူၼ်းဢၼ်တီႈယူႇၼႂ်းတွင်ႉၼၼ်ႉ။ ၵမ်းၼႆႉ ဢမ်ႇလိူၼ် မွင်းတဵမ်လိူၼ်၊ ပေႃးတဵမ်လိူၼ်ယဝ်ႉၼႆ ၼင်ႇႁိုဝ်လႄႈ တေၵၢၼ်းၼၼ်ႉ မွင်းၵၢၼ်း မွင်းၶွမ်ႈ မွင်းၵၢၼ်း မွင်းယၢင်ႈ မွင်းပႆ။ ပေႃးယၢင်ႈပႆလႆႈယဝ်ႉၼႆ သမ်ႉမွင်းတႃႇတေဢုပ်ႇၵမ်မိူဝ်ႈလႂ်ၼႆ။ ၶၼ်ႇထႃႇၼႆႉ မၼ်းငၢႆႈငၢႆႈမႃးၵေႃႈ မိူဝ်ႈဢၼ်တိုၵ်ႉၵိူတ်ႇၼၼ်ႉ ၼွၼ်းငၢႆၼႃႇ၊ ပေႃးၵိူတ်ႇယဝ်ႉ ယူႇယူႇသမ်ႉလူဝ်ႇၵၢၼ်းၼႃႇ၊ ၵၢၼ်းသီႇၶႃ ၼၼ်ႉဝႃႈ။ ၵမ်းၼႆႉ ယူႇယူႇသမ်ႉလူဝ်ႇလႆႈၽိုၵ်းယၢင်ႈ ၼႆႉ တူဝ်ၶၼ်ႇထႃႇ ဢၼ်ဝႃႈတူဝ်တုၵ်ႉၶၼႆႉ မၼ်းငၢႆႈငၢႆႈၼႃႇၵေႃႈ။ ၵမ်းၼႆႉ ပေႃးထိုင်ပဵၼ်ဝၢဝ်ႇပဵၼ်သၢဝ်ၼႆၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ၼင်ႇၵဝ်ႇ။ မၢင်ပွၵ်ႈတီႈႁဝ်းၸိူၵ်ႈ ပေႃႈမႄႈႁဝ်းသမ်ႉဢမ်ႇၸိူၵ်ႈ၊ မၢင်ပွၵ်ႈတီႈဢၼ်ႁဝ်းဢမ်ႇၸိူၵ်ႈၼၼ်ႉၼႆ ပေႃႈမႄႈႁဝ်းသမ်ႉၸိူၵ်ႈ။ မၼ်းမီးၵႂၢမ်းတႆးဝႆႉၶေႃႈၼိုင်ႈဝႃႈ မႃႉလေႃႇဢမ်ႇပဵၼ်ၸႂ်ၶႄႇ ပေႃႈမႄႈဢမ်ႇပဵၼ်ၸႂ်လုၵ်ႈ၊ တႄႉဝႃႈ မႃႉလေႃႇဢမ်ႇပဵၼ်ၸႂ်ၶႄႇ လုၵ်ႈလၢင်းဢမ်ႇပဵၼ်ၸႂ်ပေႃႈမႄႈၼႆၵေႃႈဝႃႈလႆႈ။ ဢၼ်ၼႆႉ ပေႃးပဵၼ်ထိုင်ဝၢဝ်ႇထိုင်သၢဝ်မႃးၼႆၵေႃႈ တုၵ်ႉၶ ၶႂ်ႈႁၼ်ၵၼ်။ ယိင်းၼူၵ်ႉသမ်ႉၸပ်းၼူ ဢၼ်ဝႃႈၼၼ်ႉ၊ ၶႂ်ႈလႆႈၵေႃႉသမ်ႉလႆႈၵေႃႉၼိုင်ႈ၊ ဢၼ်ၼႆႉၵေႃႈ မၼ်းၵေႃႈပဵၼ်တုၵ်ႉၶ။ ၼႆႉႁဝ်းမႃးဝူၼ်ႉၸိၼ်းၸႃးတူၺ်းယူႇလီ၊ မၢင်ၵေႃႉၵေႃႈတေလႆႈၽၢၼ်ႇမႃးယူႇ တေလႆႈပူၼ်ႉမႃးယူႇ၊ မၢင်ၵေႃႉၵေႃႈတေပဵၼ်ၼင်ႇၵဝ်ႇ။ ၵူၺ်းၵႃႈ ပဵၼ်ၵေႃႈလီ ဢမ်ႇပဵၼ်ၵေႃႈဢမ်ႇလီ၊ တီႈဢၼ်ႁဝ်းႁၵ်ႉ တီႈဢၼ်ႁဝ်းၸိူၵ်ႈၼၼ်ႉၼႆႉ မိူဝ်ႈဢမ်ႇပႆႇလႆႈတူၺ်းၼၼ်ႉၼႆႉၵေႃႈ ၶုၵ်းၸႂ်လႆႈတင်းဝၼ်းတင်းၶိုၼ်း၊ ၵႂႃႇဢႅဝ်ႇတႄႉ ၵႂႃႇလႄႇတင်းဝၼ်းတင်းၶိုၼ်း ၼင်ႇႁိုဝ်လႄႈ တေလႆႈမႃးပဵၼ်တူဝ်ၸဝ်ႈၵဝ်ႇ။ ဢၼ်ၼႆႉမၼ်းၵေႃႈ တုၵ်ႉၶမိူၼ်ၼင်ႇပဵၼ်ဝၢဝ်ႇပဵၼ်သၢဝ်။ ၵမ်းၼႆႉ ပေႃးလႆႈ ပေႃးတႄႇသၢင်ႈၼႃႈႁိူၼ်းမႃးယဝ်ႉၼႆႉ မီးလုၵ်ႈမီးလၢင်းမႃးယဝ်ႉၼႆႉၵေႃႈ လူဝ်ႇတုၵ်ႉၶ။ ပေႃးပဵၼ်ပေႃႈၸဝ်ႈႁိူၼ်း ပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈပိူၼ်ႈၼႆႉၵေႃႈ တေလႆႈႁဵတ်းၵူႈၸိူဝ်ႉၵူႈလွင်ႈဢႃႈ၊ မၼ်းဢမ်ႇၸႂ်ႈပၢၵ်ႇလဵဝ်သူပ်းလဵဝ်ယဝ်ႉ၊ မၼ်းလၢႆပၢၵ်ႇလၢႆသူပ်းယဝ်ႉ၊ ဢၼ်လႂ်ၵေႃႈလူဝ်ႇႁဵတ်း ဢၼ်လႂ်ၵေႃႈလီႁဵတ်း။ ၼႆႉႁွင်ႉဝႃႈ လေႃးၽၵိူတ်ႇ။ ပေႃးလေႃးၽၵိူတ်ႇယဝ်ႉၼႆႉ ယၢမ်ႈၸႂ်ႉယၢမ်ႈၸၢႆႇလိူဝ်ၼႆႉ ၶႃႈၼႆႉ ၶႃႈၼႆႉ ၵႃႈၼႆႉ ပေႃးဝႃႈမၼ်းယွမ်းမႃးယဝ်ႉၼႆႉ တေႃးသၵိူတ်ႇဢႃႈ။ ႁဵတ်းသင်ၵေႃႈ ဢမ်ႇမိူၼ်ဢူၵ်းမိူၼ်ၸႂ်။ ပေႃးတေႃးသၵိူတ်ႇယဝ်ႉၼႆႉ မေႃးႁၵိူတ်ႇ၊ ဢမ်ႇႁူႉ လပ်းသိင်ႇ မိူၼ်ၼင်ႇ ပိူၼ်ႈႁွင်ႉဝႃႈ ဢမ်ႇႁူႉမိူၼ်ၼင်ႇတႃတၼ်၊ ဢမ်ႇႁၼ်မိူၼ်ၼင်ႇတႃမွတ်ႇ၊ မိူၼ်ၼင်ႇလိူၼ်လပ်းသိင်ႇ မိူၼ်ၼင်ႇၶဝ်ႈထမ်ႈမီးၾႆး။ ၼႆႉ ၵူၼ်းဢွၼ်ႁူဝ်ထူဝ်းၼႃႈပိူၼ်ႈၼၼ်ႉၼႆႉ ၽိတ်းဢမ်ႇႁူႉ ထုၵ်ႇဢမ်ႇႁူႉ၊ ပေႃးလႆႈငိုၼ်းမႃးလဵင်ႉလုၵ်ႈလဵင်ႉမေး လဵင်ႉႁေႃလဵင်ႉႁိူၼ်းၵေႃႈယဝ်ႉ။ ဢၼ်ၼႆႉႁွင်ႉမေႃးႁ။ ၵေႃႈၼႆ ပေႃးႁဵတ်းၸိူင်ႉၼၼ်တိၵ်းတိၵ်းၸိုင်ၼႆႉ ၵိူတ်ႇမႃႇၼ ဢတ်ႉတမႃႇၼ တိတ်ႉထိ ယုမ်ႇယမ်ဝႃႈ ၵဝ်ပႄႉ ၵဝ်ပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈ ၼႆႉ မၼ်းပေႃႇၵိူတ်ႇၶိုၼ်ႈ။ ၵေႃႈ ၵေႃႈၼႆ ပေႃးယူႇၸိူင်ႉၼၼ်ၸိုင် ပေႃးလုၵ်ႈယႂ်ႇလုၵ်ႈသင်မႃးယဝ်ႉၼႆ ပဵၼ် မီးလုၵ်ႈမီးလၢင်းမႃး မီးလၢၼ်မီးလႅၼ် ႁွင်ႉဝႃႈ လဵင်ႉလုၵ်ႈဢဝ်လဵင်ႉလၢၼ် လဵင်ႉလၢၼ်ဢဝ်လဵင်ႉလႅၼ်ၼၼ်ႉ ပေႃးဢမ်ႇယဝ်ႉ ဢမ်ႇတူဝ်ႈ ဢမ်ႇသုတ်း ဢမ်ႇသဵင်ႈ ဢီႈပွၵ်ႈၼၼ်ႉ ၸင်ႇလႆႈဝႃႈ ၼႂ်းၶၢဝ်းတၢင်းသင်ႇသႃႇရႃႇ ႁဝ်းၵိူတ်ႇမႃးပဵၼ်ၽဝၵူၼ်း ႁဝ်းၵေႃႈတေလႆႈႁႃ သွၵ်ႈႁႃၼႂ်းၽွၼ်းလီ ဝႃႇတၽြႃးပဵၼ်ၸဝ်ႈႁဝ်း ၵူၼ်းပုတ်ႉထသႃႇသၼႃႇၼၼ်ႉ ယိူင်းၸူးသင်တႄႉတႄႉ။ ဢၼ်ၼႆႉ ႁဝ်းတေလႆႈမီးၶေႃႈထၢမ်ၼႂ်းမၢၵ်ႇႁူဝ်ၸႂ်။ ပေႃးႁဝ်းပဵၼ်ၵူၼ်းမၼ်းၸဝ်ႈ ယူႇၸိူဝ်ႉလိူဝ်ၸႃႇလႃႇ ပိူၼ်ႈႁဵတ်းၵေႃႈလႃႈလီႁဵတ်း ပိူၼ်ႈၵႂႃႇၵေႃႈလႃႈလီၵႂႃႇ ပိူၼ်ႈပႆၵေႃႈလႃႈလီပႆၼႆ ဢၼ်ၼႆႉ သုမ်းၸၢတ်ႈၵူၼ်းၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ တႃႇတေၵိူတ်ႇမႃးပဵၼ်ၵူၼ်းၼိုင်ႈၸၢတ်ႈၼႆႉ မၼ်းယၢပ်ႇဝႃႈယၢပ်ႇ။ ႁဝ်းဝႃႈ တူၺ်းတႄႉဢၢပ်ႇၼမ်ႉမူႇ ၵွပ်ႈပိူဝ်ႈတူဝ်ႁဝ်းယႂ်ႇလူး ႁဝ်းဢမ်ႇတူၺ်းႁၼ်ၵူႈၸိူဝ်ႉၵူႈလွင်ႈၼႃႇ။ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈ ၽွင်းယၢမ်းလဵဝ်တႄႉၼႆႉၵေႃႈ မီး 70,000 လၢၼ်ႉပၢႆ ဢၢပ်ႇၼမ်ႉမူႇ။ ၵႃႈၼႆႉ ပေႃးမႃးတႅၵ်ႈ ပုင်ႇတႅၵ်ႈ ၼႂ်းတီႈဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉၼႆႉ ပေႃးထူပ်းပေႃးယႃႉတူၺ်း ဢၼ်တီႈပဵၼ်မူၵ်ႉပူၵ်ႇမူင်ႈမႅင်းၼႆႉ ၼမ်လိူဝ်သေၵူၼ်းတင်းၼၼ်ႉ။ ၸွင်ႇတေဝႃႈ တႃႇတေၵိူတ်ႇပဵၼ်ၵူၼ်းၼႆႉ ဢမ်ႇငၢႆႈငၢႆႈ။ တႃႇတေလူင်းတၢင်းတႂ်ႈၼႆႉ မၼ်းၽႂ်းၼႃႇ။ ၸႂ်ၼႆႉ မၼ်းမိူၼ်လိင်းဢႃႈ။ ပေႃးၸႂ်ၶၢတ်ႇၽုပ်ႉၼႆၵေႃႈ ၵႂႃႇဝႅၼ်ၵွပ်ႈၵမ်းလဵဝ်ဢႃႈ။ ၵဝ်တေတူၺ်းဢူႈလီ ၵဝ်တေတူၺ်းပေႃႈလီ ၵဝ်တေလိူၵ်ႈၵိူတ်ႇတီႈလီလီၼႆႉ မၼ်းဢမ်ႇတၼ်းသေဢိတ်းဢႃႈ။ မိူၼ်လိင်းဢႃႈ။ ပေႃးၶၢတ်ႇယဝ်ႉၵေႃႈ တႄႇၵမ်းလဵဝ် ဝႅၼ်ၵမ်းလဵဝ်ဢႃႈ။ ပေႃးၵိင်ႇၼိုင်ႈမၼ်း ဝႅၼ်ၵႂႃႇၵိင်ႇၼိုင်ႈဢႃႈ။ မၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇ။ ၸႂ်တၢႆဝႃႈၼၼ်ႉ မၼ်းငၢႆႈငၢႆႈ ပေႃးႁဝ်းၽိုၵ်းဝႆႉ။ ဢၼ်ၼႆႉ ႁဝ်းမႃးၸဵၼ်းၸႃးဝူၼ်ႉတူၺ်းလီလီ။ ထဝ်ႈ ယိင်ႈထဝ်ႈယိင်ႈၵႄႇၵေႃႈ ယိင်ႈတုၵ်ႉၶ ပေႃးႁဝ်းဢမ်ႇမေႃႁႃတြႃး။ ပႂ်ႉထဝ်ႈပႂ်ႉၵႄႇၵွၼ်ႇလႄႈ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၶႂ်ႈၼင်ႈၼိုင်ယူႇ။ ၵူၺ်းၵႃႈ ၶၼ်ႇထႃႇၼႆႉ မၼ်းဢမ်ႇလႆႈၶႃႈ။ လုၵ်ႉယၢပ်ႇ ၼင်ႈယၢပ်ႇ ထဝ်ႈၵႄႇမႃးၼႆႉ ၵိၼ်ၵေႃႈယၢပ်ႇ ၵဵဝ်ႇၵေႃႈယၢပ်ႇ ဝႃႈသင်ၵေႃႈ ႁူဢမ်ႇပေႃးၶႂ်ႈယိၼ်း ဢမ်ႇပေႃးၶႂ်ႈသင် မၼ်းယၢပ်ႇၸႂ်ၼႃႇၶႃႈၼႆ သမ်ႉတေဝႃႈၸိူင်ႉၼၼ်ၼင်ႇၵဝ်ႇ။ ပေႃးထဝ်ႈမႃး မိူဝ်ႈႁဝ်းယင်းတိုၵ်ႉၼုမ်ႇတႄႉၼႆၵေႃႈ တိုၵ်ႉလူဝ်ႇပဵၼ်ၽွင်းၶၢဝ်းယၢမ်း ႁဵတ်းႁဵတ်းသၢင်ႈသၢင်ႈယူႇ ဢမ်ႇပႆႇႁဵတ်းတိူဝ်ႉ ဢမ်ႇပႆႇတၼ်းတိူဝ်ႉ ၼိပ်ႉပၢၼ်ႇတႄႉ ၶႂ်ႈၶႂ်ႈၵႂႃႇၵႂႃႇၵွၼ်ႇၼႆၵွၼ်ႇလူး ၵဝ်ဢမ်ႇပႆႇတၼ်းတိူဝ်ႉ မိူဝ်ႈလႂ်ၵဝ်ထဝ်ႈၵႄႇမႃးဢိတ်း ၵဝ်ၵေႃႈၶိုၼ်း မဵဝ်းႁႃတြႃးတႄႉ ပေႃးဢမ်ႇထဝ်ႈ ပိူၼ်ႈႁႃ ၼႆႉ ႁဝ်းၵေႃႈၸၢင်ႈမီးၼႆ ႁဝ်းၸၢင်ႈလၢတ်ႈၸၢင်ႈဝႃႈ ႁဝ်းၵေႃႈတေၸၢင်ႈၵႆႉလႄႇယိၼ်းယူႇ။ ဢၼ်ၼႆႉ မၼ်ႈၸႂ်ၼင်ႇၵဝ်ႇ။ ဢၼ်ၼႆႉ ပေႃးႁႃထဝ်ႈႁႃၵႄႇမႃးတႄႉၵေႃႈ ႁႃတီႈဝႃႈမၼ်းဢမ်ႇမီး။ မိူၼ်ၼင်ႇႁဝ်းႁၼ်ၼၼ်ႉၼႃႇ ၵူၼ်းထဝ်ႈၵူၼ်းၵႄႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ပေႃးၶႂ်ႈယဵဝ်ႈ ဢမ်ႇတၼ်းထိုင်ၵေႃႈ ပေႃးယဵဝ်ႈဢဝ်ဢႃႈ မၼ်းပဵၼ်လဵၵ်ႉ မၼ်းဢမ်ႇမီးဢဝ်လူး ၼႆႉ တေလႆႈၸွႆႈ ႁွင်ႉဝႃႈ မိူဝ်ႈၵိူတ်ႇမႃးၼၼ်ႉ ၼွၼ်းငၢႆ ၽိူဝ်ႇထိုင်ၵိူတ်ႇမႃးယဝ်ႉၼႆသမ်ႉ ၵၢၼ်းသီႇၶႃ၊ ပေႃးၵၢၼ်းသီႇၶႃယဝ်ႉၼႆသမ်ႉ ၽိုၵ်းယၢင်ႈ၊ ပေႃးယႂ်ႇယႂ်ႇမႃးယဝ်ႉၼႆ ပေႃးႁႃထဝ်ႈႁႃၵႄႇမႃးယဝ်ႉၼႆသမ်ႉ လူဝ်ႇမီးသၢမ်ၶႃ၊ လူဝ်ႇမႆႉတဝ်ႉ မႆႉတဝ်ႉၸွႆႈၼၼ်ႉၼႃႇ။ ၵမ်းၼႆႉ ပေႃးယူႇယူႇ ဢမ်ႇၸၢင်ႈၵႂႃႇမႃးယဝ်ႉၼႆ သမ်ႉပွၵ်ႈၼွၼ်းၶိုၼ်း ၼွၼ်းငၢႆၶိုၼ်းၼႃႇ။ ပေႃးၼွၼ်းငၢႆၶိုၼ်းယဝ်ႉၼႆ သမ်ႉၵၢၼ်းၶိုၼ်းၼႃႇ။ ၵမ်းၼႆႉ ဢမ်ႇၸၢင်ႈၵႂႃႇလီလီဢႃႈ။ ပေႃးထဝ်ႈပေႃးၵႄႇမႃး ပေႃးတေၼင်ႈတေၼွၼ်းမႃးၵေႃႈ ၵႃႈလႆႈၵၢၼ်းၵႂႃႇ ပွၵ်ႈၶိုၼ်းမိူၼ်လုၵ်ႈဢွၼ်ႇၶိုၼ်းၼႃႇ။ ပေႃးၵၢၼ်းယဝ်ႉ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ ၼွၼ်းငၢႆၶိုၼ်း။ ၵေႃႈၼႆ ပေႃးသၢႆၸႂ်ၶၢတ်ႇပုပ်ႉၼႆ ၵႂႃႇယဝ်ႉယဝ်ႉၼႆၵေႃႈ ၵေႃႉၼိုင်ႈၼႆႉ မၼ်းႁၢမ်ပေႉလႆႈလူး၊ မၼ်းဢၢၼ်ႇႁူဝ်သီႇႁႃႈႁူၵ်းၵေႃႉ ပဵၼ်သိပ်းသိပ်းၵေႃႉ တႃႇတေႁၢမ်ၶၼ်ႇထႃႇႁဝ်း ၵႂႃႇပႅတ်ႈၵႂႃႇၽဝ်ၼႆႉ ၼၵ်းဝႃႈၼၵ်း။ ႁဝ်းသမ်ႉသေလၢႆၶႂ်ႈလႆႈမၼ်းယူႇတိၵ်းတိၵ်း၊ ယႃႇပေၶႂ်ႈလႆႈဢဝ် လူဝ်ႇၶတ်းၸႂ် ႁႂ်ႈမၼ်းပူၼ်ႉမၼ်း။ ၵေႃႈၼႆ ၽယႃႇထိပိတုၵ်ႉၶႃႇ ပဵၼ်ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ် တီႈႁဝ်းၵေႃႈယၢမ်ႈႁၼ်ယူႇ၊ ၵႂႃႇႁူင်းယႃယႃ မီးၵူႈၸိူဝ်ႉၵူႈလွင်ႈ၊ ယေႃးၵႃႇၵေႃႈမီးၵူႈဢၼ်၊ ၵမ်းပဵၼ်တူၺ်းတူဝ် ၵမ်းပဵၼ်ၵႅၼ်ႇသိူဝ်ႇ ၵမ်းပဵၼ်သီႇသူဝ်ႇဝႃႈ ၵမ်းပဵၼ်ႁူင်းၶဝ်ႈဢႃႇသႃႇဢဵင်ႇဝႃႈ ဢူဝ်ႈ ပဵၼ်ပေႃးၸွတ်ႇပေႃးၸဵမ်မူတ်းဢႃႈ ယေႃးၵႃႇမိူဝ်ႈလဵဝ်ၼႆႉ။ ၵပ်းၵၢႆႇလူၺ်ႈ ဢႃႇႁႃႇရတၢင်းၵိၼ်ၼႃႇ ပေႃးတေဝႃႈတႄႉတႄႉ ပိူၼ်ႈႁွင်ႉဝႃႈ ယေႃးၵႃႇၸႂ် 36၊ ယေႃးၵႃႇသူပ်း 36၊ ယေႃးၵႃႇတူဝ် 36၊ ပိူၼ်ႈႁွင်ႉဝႃႈ ယေႃးၵႃႇ 108။ ယေႃးၵႃႇၸႂ်ၼႆႉ ဢယေးယႂ်ႇလွင်ႈလွင်ႈၼႆႉပိူၼ်ႈ ယေႃးၵႃႇၸႂ်ၼႆႉ။ ပေႃးၸႂ်လီၵေႃႈ သူပ်းလီတူဝ်လီ ပေႃးၸႂ်ၸႃႉၵေႃႈ သူပ်းၸႃႉတူဝ်ၸႃႉ မၼ်းမီးတီႈၸႂ်သဵင်ႈသဵင်ႈ ဢၼ်ၸွင်ႇၼႆဝႃႈ ၵၢၼ်ႁဝ်းမႃးႁႃဝိပသ်သၼႃႇၼႆႉ မၼ်းပဵၼ်ၵၢၼ်ၸႂ် ပဵၼ်ၵၢၼ်ငဝ်ႈမၼ်း ၼႆႉ ပဵၼ်ယေႃးၵႃႇၵေႃႈ ၵွပ်ႈပိူဝ်ႈဢႃႇႁႃႇရတၢင်းၵိၼ် မိူဝ်ႈလဵဝ် ၶႅၼ်းႁၢႆႉ ပိူၼ်ႈသႂ်ႇယုၵ်ႉသႂ်ႇယႃ ၼင်ႇႁိုဝ်လႄႈ မၼ်းတဵဝ်းတေလႆႈၶၢႆဝႆး တၢၼ်ႇတေလႆႈၶၢႆ 3 လိူၼ်ၵေႃႈ 1 လိူၼ်လႆႈၶၢႆ ၵေႃႈၼႆ ပေႃးၵိၼ်ၵႂႃႇၼႆၵေႃႈ မိူၼ်ၼင်ႇယႂ်းၵုင်ႇၵၢဝ်ၼၼ်ႉၼႃႇ ပေႃးၵိၼ်ၵႂႃႇဢိတ်းၼိုင်ႈၵေႃႈ ပေႃးၸဵပ်းၼိူဝ်ႉၸဵပ်းတူဝ် ၵူၼ်ႉၵူၼ်ႉၶိုၼ်ႈၶိုၼ်ႈယဝ်ႉဢႃႈ ၼၼ်ႉပွင်ႇဝႃႈ ပိူၼ်ႈသႂ်ႇယုၵ်ႉသႂ်ႇယႃ သႂ်ႇၵေႃႈသမ်ႉဢမ်ႇလႆႈ ႁိမ်ၵၼ် လူဝ်ႇၵႃႉလူဝ်ႇၶၢႆ ၼႆႉ ပေႃးလုၵ်ႈဢွၼ်ႇႁဝ်းၵိၼ်ၶဝ်ႈၵႂႃႇၼႆၵေႃႈ ၸဵဝ်းယႂ်ႇၸဵဝ်းသုင် ဢႃႇယု 10 ပီ 11 ပီၵေႃႈ ပေႃးယႂ်ႇပဵၼ်မၢဝ်ႇပဵၼ်သၢဝ် မီးလုၵ်ႈမီးလၢင်းယဝ်ႉ တူဝ်တႄႉယႂ်ႇ ၸႂ်မၼ်းယႂ်ႇ ၸွင်ႇၼႆဝႃႈ လီၵူဝ်ၼႃႇ ၵႃႈၽွင်းယၢမ်းလဵဝ်ၼႆႉ ၼႆႉ ႁဝ်းဝႃႈ ပျႃႇထိပိတုၵ်ႉၶ မရၼပိတုၵ်ႉၶ ၸမ်တေတၢႆၵေႃႈ တုၵ်ႉၶၶၢၼ်ၸႂ်ၼႃႇ ၶီပေႃးလၼ်ႇ ယဵဝ်ႈပေႃးလၼ်ႇ ၸႂ်ႈဝႃႈတေတၢႆငၢႆႈငၢႆႈ တုၵ်ႉၶၶၢၼ်ၸႂ်ၼႃႇ။ ဢၼ်ၼႆႉ ႁဝ်းထွမ်ႇတၢၼ်ႇႁိုဝ်ၵေႃႈလႆႈ တၢၼ်ႇႁဝ်းတေတုမ်ႉတိူဝ်ႉမႃးႁူဝ်ၸႂ် ဢေႃႈ ၵိူတ်ႇၼႆႉပဵၼ်တုၵ်ႉၶတၢၼ်ႇၼႆႉၼေႃႈ။ ၵိူတ်ႇမႃးယဝ်ႉ မွင်းယႂ်ႇပဵၼ်မၢဝ်ႇပဵၼ်သၢဝ်ၵေႃႈ ဢေႃႈ ပဵၼ်တုၵ်ႉၶတၢၼ်ႇၼႆႉၼေႃႈ။ ၼႆႉ ပေႃးႁဝ်းႁၼ်လုၵ်ႈႁၼ်လၢၼ်ႁဝ်း ၸႂ်ဢမ်ႇလီ မၢင်ပွၵ်ႈပေႃးယူႇႁူင်းသူမ်ႈ ပေႃးဢမ်ႇပၼ်ၵႂႃႇၼႆႉ ဢမ်ႇလႆႈ။ မၢင်ၵေႃႉၵေႃႈဝႃႈ တေၶႃႈတူဝ်တၢႆ၊ မၢင်ၵေႃႉၵေႃႈဝႃႈ ဢမ်ႇၵိၼ် တေဢမ်ႇၵိၼ်ၶဝ်ႈၼႆႉ။ တႃႇႁဝ်းတေၵိူတ်ႇသင်ႇဝေႇၵတလႃႉ ဢေႃႈ ၵဝ်ၵေႃႈတေပဵၼ်ၸိူင်ႉၼႆၼင်ႇၵဝ်ႇ။ တႃႇႁဝ်းတေႁၼ်လုၵ်ႈႁၼ်လၢင်းႁဝ်း သမ်ႉတေဢဝ်မႃးပဵၼ်သင်ႇဝေႇၵႁဝ်းၼႆတႄႉ မၼ်းလိုမ်း မၼ်းၶုၵ်းၸႂ်လႆႈ လိုမ်းပႅတ်ႈမၼ်းမူတ်းယဝ်ႉ။ မိူၼ်ႁဝ်းထဝ်ႈႁဝ်းၵႄႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ တႃႇႁဝ်းတေၵိူတ်ႇသင်ႇဝေႇၵတလႃႉ ႁဝ်းသမ်ႉၵူဝ်တၢႆဝႆႉၼင်ႇၵဝ်ႇ။ ဢေႃႈ ယႃမိူင်းၼႆႉလီ ယႃမိူင်းၼႃႈလီဝႃႈ ၼမ်ႉၼႆႉၶႅမ်ႉဝႃႈ ဢၼ်ၼႆႉၶႅမ်ႉဝႃႈၼႆ ၵႂႃႇမဝ်းသေႃးၶၢဝ်တိၵ်းတိၵ်း။ တႃႇႁဝ်းတေၶုၵ်းၸႂ်လႆႈတလႃႉၼႆႉ ဢမ်ႇၶုၵ်းၸႂ်လႆႈဢဝ်ဢႃႈ။ တၢင်းၼႆႉလီ တၢင်းၼႃႈလီ တိၵ်းတိၵ်းၵၼ်ၼႃႇ။ သဝုၼ်ႇမိူင်းၼႆႉလီ သဝုၼ်ႇမိူင်းၼႃႈလီ။ ၵူၺ်းၵႃႈ သဝုၼ်ႇၵေႃႈတေတၢႆၼင်ႇၵဝ်ႇ မၼ်းၵေႃႈဢမ်ႇလွတ်ႈတၢႆ မၼ်းၵေႃႈပဵၼ်ယေႃးၵႃႇ။ သဝုၼ်ႇမၢင်ၵေႃႉၼႆႉ ပဵၼ်သဝုၼ်ႇယင်းၵူဝ်ၶဵမ်ၵၼ်ၼႃႇ။ ၵမ်ႈၼမ်ၶဝ်ဢမ်ႇထူဝ်းၵၼ် ၶိုဝ်းလုၵ်ႈ ၶိုဝ်းသမ်ႇမႃႇသိၼ်လႅင်သိၼ်ၶၢဝ်ၶဝ်ထူဝ်းၵၼ် သိၼ်သွင်ၶဝ်ထူဝ်း ၶဝ်ၵူဝ်ၵၼ်ၼၼ်ႉ။ မၢင်ၵေႃႉႁၼ်လိူတ်ႈၵေႃႈတၢႆလိုမ်းမႃးၶဝ်။ မိူင်းထႆးၼႆႉႁၼ်မႃးၼမ်ၼမ်။ ဢၼ်ၼၼ်ႉၼႃႇ ႁဝ်းၵေႃႈပၢႆႈ ႁဝ်းၵေႃႈလႅၼ်တူဝ်ႁဝ်းတိၵ်းတိၵ်း တႃႇႁဝ်းတေၵိူတ်ႇသင်ႇဝေႇၵၼႆႉ ဢမ်ႇမီး။ ႁၼ်ပိူၼ်ႈတၢႆၼႆႉ ႁၼ်ပေႃႈႁၼ်မႄႈ ႁၼ်ဢူႈႁဝ်း ႁၼ်ပူႇႁၼ်ၼၢႆး ႁၼ်ပီႈႁၼ်ၼွင်ႉႁဝ်းတၢႆၼႆႉၵေႃႈ တႃႇႁဝ်းတေၵိူတ်ႇသင်ႇဝေႇၵဝႃႈ ဢေႃႈ ဝၼ်းၼိုင်ႈၵေႃႈ ၵဝ်တေလႆႈတၢႆၼင်ႇၼႆၼင်ႇၵဝ်ႇ။ မိူဝ်ႈၵဝ်ပႆႇတၼ်းၵိူတ်ႇတိူဝ်ႉၼၼ်ႉ ၵဝ်ထုၵ်ႇလီႁဵတ်းဢဝ်ဢႃႈ ၵုသူဝ်ႇတၢင်းလီၼႆႉ ၵဝ်လူဝ်ႇႁိမ်ဢဝ်ဢႃႈ ပေႃးမီးၶိင်ႇမီးၶၢဝ်းမီးယၢမ်းၼႆႉ ၵဝ်ဢမ်ႇပႂ်ႉဢဝ်ၼႆႉ တီႈၵေႇသုတ်းမၼ်း 1 ပီ 360 ဝၼ်းၼႆႉ ၵဝ်တေႁႃၶၢဝ်းယၢမ်း 3 ဝၼ်း 7 ဝၼ်း 9 ဝၼ်းၼႆသင် လိူၼ်ၼိုင်ႈၼႆသင် ၵႃႈၼႆႉ ႁၼ်ၵူၼ်းထဝ်ႈၼႆႉ ဢေႃႈ ၵဝ်ပေႉလီၵူဝ်ၼႃႇ ၵၢၼ်ထဝ်ႈၵၢၼ်ၵႄႇၼႆႉ မိူဝ်ႈမၼ်းယင်းပႆႇတၼ်းတိူဝ်ႉၼၼ်ႉၼႆႉ ၵဝ်တေၶူၼ်ႉႁႃ တေၵႂႃႇသွၵ်ႈၵႂႃႇႁႃၵိုၼ်း။ ႁၼ်ပိူၼ်ႈပဵၼ်ၸဵပ်းမႆႈၶႆႈၼၢဝ်ၵေႃႈ ဢေႃႈ ၵဝ်ၵေႃႈတေလႆႈပဵၼ်ၸဵပ်းမႆႈၶႆႈၼၢဝ်ၼင်ႇၼႆၼင်ႇၵဝ်ႇ။ ႁွင်ႉပေႃးဢူၼ်မေႃးဝႆႉ ဢူဝ်ႈ ၵဝ်လီၵူဝ်ပဵၼ်ၼႃႇ ၵဝ်တေၵႂႃႇၽိုၵ်းၵွၼ်ႇ။ ႁၼ်ၵူၼ်းလူႉၵူၼ်းတၢႆၵေႃႈ ၵဝ်ၵေႃႈတေလႆႈတၢႆၼင်ႇၼႆၼင်ႇၵဝ်ႇ။ ၵဝ်တေၵႂႃႇၽိုၵ်းၵွၼ်ႇ ၼင်ႇႁိုဝ်လႄႈ ၵဝ်တေဢမ်ႇတၢႆထႅင်ႈ၊ ၵဝ်တေၵႂႃႇႁႃတၢင်းပူၼ်ႉၵိူတ်ႇ တၢင်းပူၼ်ႉၵႄႇ တၢင်းပူၼ်ႉၸဵပ်း တၢင်းပူၼ်ႉတၢႆ။ ၵေႃႈၼႆ ႁၼ်ပိူၼ်ႈႁဵတ်းၽိတ်းၵူတ်းမၢႆ လၵ်ႉပိူၼ်ႈလႄႈသင် ၶႃႈပိူၼ်ႈလႄႈသင် ၵိၼ်ယႃႈမႃႉယႃႈမဝ်းလႄႈသင် ႁၼ်ပိူၼ်ႈတိတ်းၶုၵ်းတိတ်းၶွၵ်ႈ ၺႃးတူတ်ႈၺႃးတၢမ်ႇ တူၵ်း 10 ပီ ဢမ်ႇၸႂ်ႈၵေႃႈ တူၵ်းတေႃႇၸူဝ်ႈ။ ဢေႃႈ ၵၢၼ်ဢၵုသူဝ်ႇတၢင်းၽိတ်းၼႆႉ ပေႉလီၵူဝ်ၼေႃႈ၊ ၵဝ်တေဢမ်ႇႁဵတ်းယဝ်ႉ၊ ၵိၼ်ၵေႃႈ ၵဝ်ၵေႃႈတေဢမ်ႇၵိၼ်ယဝ်ႉ၊ ၵႃႉၵေႃႈ ၵဝ်တေဢမ်ႇၵႃႉယဝ်ႉ၊ ႁဵတ်းၵေႃႈ ၵဝ်တေဢမ်ႇႁဵတ်းယဝ်ႉ၊ ၵဝ်လီၵူဝ်ၼႃႇ။ ဢၼ်ၼႆႉ သမ်ႉၶိုၼ်းဢဝ်မႃးႁၼ် ႁဵတ်းဢီႈသင်ဝႆႉၵေႃႈ တေလႆႈႁပ်ႉၼၼ်ႉ။ ဢၼ်ၼႆႉ ႁဝ်းတေလႆႈမီး တေလႆႈၶုၵ်းၸႂ်လႆႈ။ ပေႃး ၵေႃႉၵေႃႉလႂ်လႄႈ ၶုၵ်းၸႂ်လႂ်ၼႆႉ ပွင်ႇဝႃႈမၼ်းပဵၼ်သႅင်လီႁဝ်း။ ဢၼ်ၼၼ်ႉၼႃႇ မၼ်းပဵၼ်ႁႅင်းသင်ႇဝေႇၵတြႃးၶွင်ႁဝ်း ၼင်ႇႁိုဝ်လႄႈ ႁဝ်းတေဢွၵ်ႇပူၼ်ႉလႆႈ။ ၸင်ႇလႆႈဝႃႈ ဢၼ်ၸႅတ်ႈၸႅတ်ႈမၢၼ်ႇမၢၼ်ႇမၼ်းတႄႉၼႆႉ တီႈဢၼ်ႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉၼႆႉ ပေႃးႁႃယဝ်ႉၼႆ တေလႆႈႁၼ် ဢၼ်ႁွင်ႉဝႃႈ မိူဝ်ႈၸဝ်ႉတႄႉ မၼ်းႁွင်ႉဝႃႈ တုၵ်ႉၶသဵတ်ႈၸႃႇ ၵိူတ်ႇၵႄႇၸဵပ်းတၢႆ။ သမုတယသဵတ်ႈၸႃႇ ဢၵျွင်းႁဵတ်းႁႂ်ႈၵိူတ်ႇၵႄႇၸဵပ်းတၢႆ ပဵၼ်တၼ်ႇႁႃႇ တၼ်ႇႁႃ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် လေႃးၽ တေႃးသ မေႃးႁ မႃႇၼ တိတ်ႉထိ ၵွပ်ႈပိူဝ်ႈဢၼ်ၼၼ်ႉပဵၼ်ငဝ်ႈဢၼ်လႄႈ ၸင်ႇလႆႈႁဵတ်းႁႂ်ႈႁဝ်းၵိူတ်ႇၵႄႇၸဵပ်းတၢႆ။ ဢၼ်ၼၼ်ႉတႄႉၵေႃႈ ပဵၼ်တူဝ်ပိင်းၺၢပ်ႈဝႆႉၼင်ႇၵဝ်ႇ မၼ်းဢမ်ႇၸႂ်ႈဝႃႈပဵၼ်တူဝ်ပရမတ်ႉတိူဝ်ႉ။ ၼႂ်းတူဝ်ပရမတ်ႉတႄႉတႄႉ ဢၼ်ဝႃႈတုၵ်ႉၶသဵတ်ႈၸႃႇ ယၵ်ႉတူၺ်းၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် တီႈၼင်ႈလပ်းတႃႁႃယူႇမိူဝ်ႈလဵဝ်ၼႆႉ ပေႃးႁႃယဝ်ႉၼႆ တေလႆႈႁၼ် ႁၼ်သင် ႁၼ်ၸဵပ်း။ ၸဵပ်းၼၼ်ႉၼႃႇ မၼ်းပဵၼ်တုၵ်ႉၶသဵတ်ႈၸႃႇ။ ၵူၺ်းၵႃႈ ၸဵပ်းၼၼ်ႉ ဢမ်ႇၸႂ်ႈဝႃႈမီးဢၼ်လဵဝ်။ ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်း။ ပေႃးႁဝ်းၵႂႃႇတူၺ်း ႁဝ်းၵႂႃႇသင်ႇမၼ်း မိူၼ်ၼင်ႇႁဝ်းၵႂႃႇပၼ်ႁႅင်းမၼ်း။ ပေႃးႁဝ်းၵႂႃႇပၼ်ႁႅင်းမၼ်းယဝ်ႉ မၼ်းတေယႂ်ႇၶိုၼ်ႈ။ ၸင်ႇလႆႈဝႃႈ ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်း။ သင်ဝႃႈမၼ်းမီးၶေႃႈထၢမ်ဝႃႈ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၵၢၼ်မၼ်းၼႃႇ၊ ၸဵပ်းၼၼ်ႉ ဢမ်ႇၸႂ်ႈဝႃႈမီးဢၼ်လဵဝ်။ မၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်တႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ၸင်ႇလႆႈဝႃႈ မၼ်းမီးလၢႆလၢႆဢၼ်ၼႃႇ။ ႁွင်ႉဝႃႈ ယုၵ်ႉထၢတ်ႈ ရုပ်ႈထၢတ်ႈ ရုပ်ႈထၢတ်ႈသီႇပိူင်ၼၼ်ႉ။ ရုပ်ႈဢၼ်ဝႃႈၼၼ်ႉ လႅၵ်ႈလၢႆႈၶၢႆႉ ၵမ်ႉၵတ်း ၵမ်ႉမႆႈ ၵမ်ႉႁွၼ်ႉ ၵမ်ႉၵႅၼ်ႇ ၵမ်ႉၼၵ်း ၵမ်ႉၶႅင် ၼႆႉ လႅၵ်ႈလၢႆႈၶၢႆႉတိၵ်းတိၵ်း ႁွင်ႉဝႃႈရုပ်ႈ။ ႁဝ်းၶႂ်ႈတူၺ်းဢမ်ႇတူၺ်း ႁဝ်းၶႂ်ႈမၢတ်ႈဢမ်ႇမၢတ်ႈ ႁဝ်းၶႂ်ႈသင်ၵေႃႈဢမ်ႇသင် မၼ်းၵေႃႈတိုၼ်းၵႂႃႇၶွင်မၼ်းတိၵ်းတိၵ်းဢေႃႈ။ ယႃႇပေၵႂႃႇမၢတ်ႈၵႂႃႇမၢႆမၼ်း မၼ်းပဵၼ်ၵၢၼ်ၶွင်မၼ်း။ ဢၼ်ၼႆႉမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ ႁဝ်းဢမ်ႇလူဝ်ႇလႆႈၵႂႃႇတတ်းတီႈၼၼ်ႈ။ ဢၼ်ႁဝ်းထုၵ်ႇလီတတ်းၼၼ်ႉၼႆႉ ႁွင်ႉဝႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ငဝ်ႈႁၢၵ်ႈမၼ်းတႄႉတႄႉ ပဵၼ်သင် ပဵၼ်ဢီႈသင်ၵႂႃႇႁူႉ ၼႆႉ ႁွင်ႉဝႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ တူၺ်းၶဝ်ႈၵႂႃႇလီလီ။ ဢၼ်ႁဝ်းဝႃႈမၼ်းမီးႁူဝ်ၼႆႉ ၸွင်ႇမၼ်းမီးႁူဝ်၊ ဢၼ်ႁဝ်းဝႃႈမၼ်းမီးမိုဝ်းၼၼ်ႉ ၸွင်ႇမီးမိုဝ်း၊ ဢၼ်ႁဝ်းဝႃႈမၼ်းမီးၶႃၼၼ်ႉ ၸွင်ႇမီးၶႃ၊ ဢၼ်ႁဝ်းဝႃႈမၼ်းမီးတူဝ်ၼၼ်ႉ ၸွင်ႇမီးတူဝ်၊ ဢၼ်ႁဝ်းဝႃႈမၼ်းမီးၸႂ်ၼၼ်ႉ ၸွင်ႇမီးၸႂ်။ တူၺ်းၶဝ်ႈၵႂႃႇလီလီ ႁွင်ႉဝႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ပေႃးတေဝႃႈတႄႉ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶတႄႉတႄႉၼႆႉၵေႃႈ မၼ်းပဵၼ်ဢတ်ႉတၼၼ်ႉၼႃႇ။ ပေႃးတတ်းမၼ်းလႆႈၼႆႉၵေႃႈ ပဵၼ်ဢၼတ်ႉတၼၼ်ႉ။ ပေႃးဢမ်ႇမီးႁူဝ်ၼႆႉ ပွင်ႇဝႃႈ ႁူဝ်ၵဝ်ၸဵပ်း ႁူဝ်ၵဝ်ပဵၼ်ဢတ်ႉတ၊ မိုဝ်းၵဝ်ၸဵပ်း မိုဝ်းၵဝ်ၼၼ်ႉပဵၼ်ဢတ်ႉတ။ ပေႃးႁဝ်းယင်းတိုၵ်ႉသႂ်ႇၸိုဝ်ႈယူႇၼႆႉ မၼ်းပဵၼ်ဢတ်ႉတတိၵ်းတိၵ်းဢႃႈ။ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ပဵၼ်ဢၼတ်ႉတ။ မိုဝ်းၵဝ်ၸဵပ်း မိုဝ်းၵဝ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၶႃၵဝ်ၸဵပ်း ၶႃၵဝ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ဢႅဝ်ၵဝ်ၸဵပ်း ဢႅဝ်ၵဝ်ၼၼ်ႉဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ဢၼ်ၼႆႉ သၢဝ်ႁႃႁဵတ်ႇ တတ်းတင်ႈတႄႇ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၵေႃႈယဝ်ႉ တတ်းတီႈတူဝ်ႁူႉ။ ၸႂ်ၵဝ်ၸဵပ်း ၸႂ်ၵဝ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ပွင်ႇဝႃႈ တူဝ်ၸႂ်ၼၼ်ႉ ပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သမ်ႇမႃႇတိတ်ႉထိဢေႃႈ။ တၢင်းႁၼ်ၸိုဝ်ႈၸႂ်ႈ။ ၵူၺ်းၵႃႈ ႁၼ်ယူႇ ဢမ်ႇဝူၼ်ႉတိၵ်းတိၵ်းၼႆၵေႃႈ ဢမ်ႇလႆႈၼၼ်ႉၼႃႇ။ ပေႃးႁၼ်ယဝ်ႉ တေလႆႈဝူၼ်ႉ။ ဢၼ်ၵႂႃႇႁူႉၸၵ်းတႄႉတႄႉၼႆႉ မၼ်းဢမ်ႇမီးႁူဝ်ၼႃႇ။ ပေႃးတေဝႃႈ ဢထိပၢႆး ဢထိပႄႇမၼ်း ဢမ်ႇမီးႁူဝ် မီးမိုဝ်း မီးၶႃ မီးတူဝ် မီးတိၼ် မီးၸႂ်။ ပေႃးယင်းတိုၵ်ႉမီးႁူဝ် မီးၶႃ မီးမိုဝ်း မီးတူဝ် မီးတိၼ် မီးၸႂ်ယူႇ ယင်းတိုၵ်ႉပဵၼ်ဢတ်ႉတယူႇ၊ ယင်းပႆႇႁၼ်ငဝ်ႈမၼ်းတိူဝ်ႉ။ ပေႃးဝႃႈဢမ်ႇမီးယဝ်ႉၼႆ ႁၼ်ငဝ်ႈမၼ်းၼႃႇ၊ သၢဝ်ႁႃႁဵတ်ႇငဝ်ႈမၼ်းယဝ်ႉဢႃႈ။ ပေႃးႁၼ်သၽေႃးတီႈမၼ်းလႅၵ်ႈလၢႆႈၶႂၢႆႉၵႂႃႇၼၼ်ႉၼႆႉ မၼ်းတေႁဵတ်းႁႂ်ႈၶဝ်ႈၵႂႃႇထိုင် မၼ်းတေတတ်းပႅတ်ႈ ဝိၸိၵိတ်ႉသႃႇ တၢင်းယုမ်ႇၽိတ်းၼၼ်ႉၼႃႇ မၼ်းတေတတ်းပႅတ်ႈ။ ၵေႃႈၼႆ ယွမ်းႁပ်ႉတုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈ။ ပေႃးပွင်ႇၸႂ်ၼိူဝ်တုၵ်ႉၶဝႃႈ ဢၼ်လႂ်ၵေႃႈယဝ်ႉဢႃႈ ပေႃးႁဝ်းပွင်ႇၸႂ်ဝႃႈ ဢိူဝ်ႈ မၼ်းပဵၼ်တုၵ်ႉၶတႄႉ ပေႃးၼႂ်းတူဝ်ပရမတ်ႉတႄႉတႄႉၼႆႉ ဢၼ်တီႈဝႃႈမႃးမိူဝ်ႈၸဝ်ႉၼႆႉ မၼ်းတူဝ်ပဵၼ်ပိင်းၺၢပ်ႈသဵင်ႈသဵင်ႈဢႃႈ၊ မၼ်းပဵၼ်မၢၵ်ႇတႃၼိူဝ်ႉတူၺ်းၵၼ်ၼင်ႇၵဝ်ႇ၊ ဢၼ်ၼႆႉမၢၵ်ႇတႃၺၢၼ်ႇတူၺ်း ႁွင်ႉဝႃႈပရမတ်ႉ ယွမ်းႁပ်ႉတုၵ်ႉၶၶၢၼ်ၸႂ်။ သင်ဝႃႈမၼ်းမီးၶေႃႈထၢမ်မႃး ၵွပ်ႈသင်တေလႆႈယွမ်းႁပ်ႉ၊ ဢေႃႈ တီႈႁဝ်းႁၵ်ႉၼႃႇၼၼ်ႉ တူဝ်ႁဝ်းၵေႃႈ ဢမ်ႇပိုင်ႈဢီႈလႆႈ၊ ၸႂ်ႁဝ်းၵေႃႈ ဢမ်ႇပိုင်ႈဢီႈလႆႈ။ သင်လႄႈဝႃႈ ဢမ်ႇပိုင်ႈဢီႈလႆႈ၊ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ။ ၸဵပ်းဢၼ်ဝႃႈၼၼ်ႉ ဢမ်ႇၸႂ်ႈမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ပဵၼ်သိပ်းသိပ်းလၵ်း ဢမ်ႇၸႂ်ႈ။ မၼ်းသိုပ်ႇပဵၼ်သိုပ်ႇလူႉယူႇလႄႈ ၵွပ်ႈပိူဝ်ႈမၼ်းသိုပ်ႇပဵၼ်သိုပ်ႇလူႉယူႇလႄႈ မၼ်းၸင်ႇလႆႈဝႃႈ ပဵၼ်တုၵ်ႉၶ။ ၼႆႉ ႁဝ်းမေႃယွမ်းႁပ်ႉတုၵ်ႉၶ။ ၸႂ်ႈယဝ်ႉၼႆႉ သင်ဝႃႈ ဢမ်ႇၸႂ်ႈတူဝ်ၵဝ်၊ ၸႂ်ႈယဝ်ႉ ဢမ်ႇၸႂ်ႈၸႂ်ၵဝ်၊ ၵူၺ်းၵႃႈ ၸဵပ်းၼႆႉပဵၼ်ၵဝ်ယဝ်ႉ၊ တုၵ်ႉၶၼႆႉပဵၼ်ၵဝ်ယဝ်ႉ၊ မၼ်းၵေႃႈၸၢင်ႈဝႃႈယူႇ။ တုၵ်ႉၶၼၼ်ႉလူး မၼ်ႈၵိုမ်းယူႇၵႃႈ ဢမ်ႇမၼ်ႈၵိုမ်း။ တုၵ်ႉၶၵေႃႈ မၼ်းပဵၼ်ၽွၼ်းဢၵျူဝ်းဝႆႉ။ ဢၵျွင်းမၼ်ႈၵိုမ်းၵေႃႈ ဢၵျူဝ်းၼၼ်ႉမၼ်ႈၵိုမ်း၊ ႁဵတ်ႇႁၢၵ်ႈငဝ်ႈမၼ်းမၼ်ႈၵိုမ်းၵေႃႈ ၽွၼ်းပၢႆၼၼ်ႉၵေႃႈ မၼ်ႈၵိုမ်းၼင်ႇၵဝ်ႇ။ ပေႃးဢမ်ႇမၼ်ႈၵိုမ်း တေလႆႈႁဵတ်းႁိုဝ်လႃႇ၊ တေလႆႈဝႅၵ်ႇဝႆႉႁႃႉၼႆ ဢမ်ႇလူဝ်ႇဝႅၵ်ႇလူဝ်ႇဝၢင်း။ ပေႃးဢမ်ႇမၼ်ႈၵိုမ်းၵေႃႈ တုၵ်ႉၶပေႃးတၢၼ်ႇၼၼ်ႉ ၼၵ်းပေႃးတၢၼ်ႇၼၼ်ႉ တေၵႂႃႇဝႅၵ်ႇဝႆႉႁႅင်း တေလႆႈဝၢင်း။ သမ်ႉတေလႆႈဝၢင်းတီႈလႂ်ၼႆ ဢမ်ႇၸႂ်ႈဝႃႈ ဝၢင်းၶၢႆႉယၢႆႉၼီ မၼ်းတၢင်ႇၸဵပ်းၵေႃႈ ၶၢႆႉလႄႈ ၼိုင်လႄႈ ၽိုၼ်ႉလႄႈ တူင်ႉလႄႈ ဢမ်ႇၸႂ်ႈ။ ဝၢင်းတီႈမၢၵ်ႇႁူဝ်ၸႂ် ယွမ်းႁပ်ႉတုၵ်ႉၶၵေႃႈ ဝၢင်းဝႃႈ ဢေႃႈ ဢမ်ႇၸႂ်ႈၵဝ်၊ ယူႇၵၢင်ၵၢင်ၵၼ်လႄႈဝၢင်း၊ ယႃႇပေၶိုၼ်ႈတၢင်းၼိူဝ် ယႃႇပေလူင်းတၢင်းတႂ်ႈ ယူႇၵၢင်ၵၢင်။ ယွမ်းႁပ်ႉတုၵ်ႉၶၶၢၼ်ၸႂ်ယဝ်ႉၵေႃႈ ဝၢင်းႁႂ်ႈပဵၼ်ဢၼတ်ႉတလႆႈ။ ဢၼ်ၼႆႉႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ၵူၺ်းၵႃႈ သမ်ႇမႃႇတိတ်ႉထိ ဢၼ်မၼ်းတေတဵမ်ထူၼ်ႈလီငၢမ်းလႄႈ တေမီးႁႅင်းႁၼ်လီလီၼၼ်ႉ တေလႆႈမီးႁႅင်းသမ်ႇမႃႇသမႃႇထိ ၸွႆႈတၢင်းလင် တင်ႈမၼ်ႈဝႆႉ။ ႁႅင်းသမ်ႇမႃႇသမႃႇထိၼႆႉ ပဵၼ်ၵေႃႉဢၼ်တင်ႈမၼ်ႈပၼ်၊ ပဵၼ်ၵေႃႉဢၼ်ၸွႆႈထႅမ်ႁႅင်းပၼ်သမ်ႇမႃႇတိတ်ႉထိ။ ပေႃးႁဝ်းၶွၼ်းယူႇၼႆ မၼ်းတိတ်ႉထိလႆႈဢႃႈ၊ မၼ်းပဵၼ်မိတ်ႉသႃႇတိတ်ႉထိၵႂႃႇ၊ ၵမ်းပိဝ် ၵမ်းၵႂႃႇတၢင်းၼႆႉ ၵမ်းၵႂႃႇတၢင်းၼၼ်ႈ ၵမ်းလပ်း ၵမ်းၼွၼ်း ပဵၼ်မိတ်ႉသႃႇတိတ်ႉထိပႅတ်ႈ။ ပေႃးဝႃႈမၼ်းတင်ႈမၼ်ႈ သမ်ႇမႃႇသမႃႇထိတင်ႈမၼ်ႈယဝ်ႉၼႆ သမ်ႇမႃႇတိတ်ႉထိဢၼ်ဝႃႈၼၼ်ႉ ႁၼ်လီလီဢႃႈ၊ ၸဵပ်းဝႃႈတုၵ်ႉၶၼႆႉ ႁၼ်လီလီဢႃႈ။ တၢၼ်ႇတီႈၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸီႉၸႂ်ၼၼ်ႉၼႆႉ ဝူၼ်ႉႁႂ်ႈမၼ်းပေႃးၸပ်းၸပ်း သပ်းႁႂ်ႈမၼ်းပေႃးတိူဝ်ႉတိူဝ်ႉ ၶုတ်းႁႂ်ႈမၼ်းပေႃးဢွၵ်ႇဢွၵ်ႇ ၽႃႇႁႂ်ႈမၼ်းပေႃးတႅၵ်ႇတႅၵ်ႇ။ ဢၼ်ဝႃႈ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢၼတ်ႉတ ဢၼတ်ႉတၼၼ်ႉ ဢၼ်ၵေႃႉၸွႆႈထႅမ်ႁႅင်းပၼ်ၼၼ်ႉ ပဵၼ်သမ်ႇမႃႇသတိ။ ဢမ်ႇၶုၵ်းၸႂ်လႆႈတၢင်းၼႃႈ ဢမ်ႇၶုၵ်းၸႂ်လႆႈတၢင်းလင် တိုၼ်ႇႁူႉယူႇၵပ်းပတ်ႉၸုပၼ်ႇ ၼႆႉႁွင်ႉဝႃႈ သမ်ႇမႃႇသတိ ၸွႆႈထႅမ်ႁႅင်းသမ်ႇမႃႇသင်ႇၵပ်ႉပ မၼ်းပဵၼ်ၵူႈၵၼ်ၼႃႇ။ ၵူၺ်းၵႃႈပဵၼ်ၺၢၼ်ႇၼမ်းၼႃႈ ၵူၺ်းၵႃႈသမႃႇထိၼႆႉ ၸွႆႈထႅမ်တၢင်းလင်ၼႆလႄႈ ၸွႆႈပၼ်။ ၼႆႉႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေၼိုင် ယႃႇပေတူင်ႉ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်း ၼၼ်ႉပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶ ၼၼ်ႉပဵၼ်ဢၼတ်ႉတ။ တူဝ်ၸႂ်ၸဵပ်း ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ တူဝ်ၸႂ်ၸဵပ်း ပေႃးဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ။ တူဝ်ၵဝ် ၸႂ်ၵဝ် ၸဵပ်းၵဝ် ၵဝ်သမ်ႉၶိုၼ်းတေလႆႈ တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးလႆႈတူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆ တေလႆႈၵိူတ်ႇ တေလႆႈၵႄႇ တေလႆႈၸဵပ်းမႆႈၶႆႈၼၢဝ် သမ်ႉတေလႆႈတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈဢီႈပွၵ်ႈ။ ၼင်ႇႁိုဝ်လႄႈ ႁဝ်းတေဢမ်ႇၵိူတ်ႇ ႁဝ်းတေဢမ်ႇၵႄႇ ႁဝ်းတေဢမ်ႇၸဵပ်း ႁဝ်းတေဢမ်ႇတၢႆၼၼ်ႉ ႁဝ်းတေလႆႈမႃးႁႃတၢင်းပူၼ်ႉၵိူတ်ႇ ပူၼ်ႉၵႄႇ ပူၼ်ႉၸဵပ်း ပူၼ်ႉတၢႆ။ တၢၼ်ႇႁႃတီႈတၢင်းပူၼ်ႉၵိူတ်ႇ ၵႄႇ ၸဵပ်း တၢႆၼၼ်ႉ မၼ်းပဵၼ်တၢင်းဢၼတ်ႉတသၽေႃး။ ဢၼ်ၼႆႉ ႁႂ်ႈႁဝ်းဝူၼ်ႉယၢဝ်းယၢဝ်းဝႆႉလႄႈ သိုပ်ႇၵၢၼ်ပတိပတ်ႉ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ တေႃႇတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း။ ဢၼ်လႂ်တီႈမၼ်းပေႃႇတၢင်းလႂ်သေဢမ်ႇဝႃႈၼႆ ႁႂ်ႈႁဝ်းမေႃဝူၼ်ႉဝၢင်း ပဵၼ်ဢၼတ်ႉတသၽေႃးလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ ၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း။ ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇ ၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ။ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ လူင်ၼၼ်ႉ။ သင်ဝႃႈ သၽႃႇဝၵေႃႉလႂ် ဢမ်ႇပႆႇသုတ်း ပႆႇသဵင်ႈ ပႆႇၵဵင်ႈတိူဝ်ႉၼႆၵေႃႈ ၶတ်းၸႂ်သိုပ်ႇဢၼတ်ႉတၵႂႃႇတၢင်းၼႃႈၼႆ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝက္ခေယင်ႇ ဝဟင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝက္ခေယင်ႇ ပဵၼ်ဢၼ်တႄႇသႅပ်း တႅပ်းပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇ